ၶႃႈ မႂ်ႇသုင်ၶႃႈ။ ႁဝ်းၶႃႈမႃးလဵပ်ႈႁဵၼ်း ထၢတ်ႈသိၼ်ႉထၢတ်ႈၵႅင်းမျႃး ဢီႇ ၵုင်ႇတတ်ႉတိမျႃးၼႆႉၼေႃႈ။ လွၵ်းလၢႆးၸႂ်ႉမၼ်းမီးၸိူင်ႉႁိုဝ် ဢၼ်ဝၼ်းႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ မၼ်းတေမီးဝႆႉ ဢေႇ ၶႃႈၼေႃႈ။ ဢေႇၼႆႉ မၼ်းတၢင်ႇဝႆႉတၢင်းၼိူဝ် ဢႅၼ်ႇသေယဝ်ႉ တၢင်းၼွၵ်ႈသမ်ႉသိုပ်ႇတၢင်ႇထႅင်ႈ ဢႅမ်ႇထႅင်ႈၼေႃႈ။ ဢႅၼ်ႇၵေႃႈမီးတၢင်းၼိူဝ် ဢႅမ်ႇၼႆႉၵေႃႈမီးတၢင်းၼိူဝ်ၶႃႈၼေႃႈ။ ပေႃးဝႃႈတၢင်ႇဝႆႉပေႃးၼႆ ႁဝ်းၶႃႈတေသိုပ်ႇႁဵတ်းၸိူင်ႉလႂ် ဢၼ်ဝႃႈၼၼ်ႉ ႁဝ်းၶႃႈမႄးတႅမ်ႈၶိုၼ်း ဢၶျေႇမၼ်း ဢေႇ ၼႆၶႃႈၼေႃႈ။ ပေႃးတႅမ်ႈ ဢေႇ ယဝ်ႉၼႆ တီႈတၢင်းၼိူဝ်မၼ်းမီးဝႆႉတူဝ် ဢႅၼ်ႇ လႄႈတူဝ် ဢႅမ်ႇ ၼႆႉ ႁဝ်းၶႃႈဢဝ်မႃးၵုၼ်းၵၼ်လႆႈၼႆၶႃႈ။ ဢေႃႈ ႁဝ်းၶႃႈဢဝ် ဢႅၼ်ႇ လႄႈ ဢႅမ်ႇ ၼႆႉမႃးၵုၼ်းၵၼ်ၶႃႈၼေႃႈ။ ဢၶျေႇ ဢေႇ ၵူႈပဵၼ်ယိုဝ်းမႄႈ ထၢတ်ႈယွၼ်း ဢႅၼ်ႇ လႄႈ ဢႅမ်ႇ ၵူႈမျွၵ်ႉ။ ႁဝ်းၶႃႈမႃးသိုပ်ႇလဵပ်ႈႁဵၼ်း တူဝ်ၼပ်ႉသွင် လႄႈတၢင်ႇတၢင်းၼိူဝ်ဝႆႉသၢမ်ၼႃႇ၊ တၢင်ႇဝႆႉသၢမ်သေဢမ်ႇၵႃး သမ်ႉမႄးသိုပ်ႇတၢင်ႇထႅင်ႈတၢင်းၼွၵ်ႈထႅင်ႈသွင်ထၢပ်ႈၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈၶိုၼ်းမႄးတႅမ်ႈ ဢၶျေႇသွင်ၼႆႉ ၶိုၼ်းမႄးတႅမ်ႈသွင်ၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶိုၼ်းဢဝ်တၢင်းၼိူဝ်မၼ်း ဢၼ်တၢင်ႇဝႆႉတၢင်းၼိူဝ် တူဝ်ၼပ်ႉသၢမ် လႄႈ တူဝ်ၼပ်ႉသွင်ၼႆႉ မႃးၵုၼ်းၵၼ်လႆႈၼႆၶႃႈၼေႃႈ။ သၢမ်ၵုၼ်းသွင်ၼႆၶႃႈ။ ပေႃးၼၼ် ႁဝ်းၶႃႈၶိုၼ်းမႄးသိုပ်ႇၵုၼ်းတူၺ်းၶႃႈ။ သၢမ်လႄႈသွင်ၵုၼ်းၵၼ်လႆႈႁူၵ်းၼႆၶႃႈၼေႃႈ။ ပေႃးၼၼ် ပေႃးႁဝ်းၶႃႈသိုပ်ႇသလၢင်းၵႂႃႇ သွင်တၢင်ႇဝႆႉႁူၵ်းထၢပ်ႈၼႆၶႃႈၼေႃႈ။ သွင်တၢင်ႇဝႆႉႁူၵ်းထၢပ်ႈၼၼ်ႉ ဢမ်ႇၸႂ်ႈဝႃႈ သွင်လႄႈႁူၵ်းၵုၼ်းၵၼ်ၶႃႈၼေႃႈ။ သွင်ၼႆႉၵုၼ်းၵၼ်ႁူၵ်းလုၵ်ႈၼႆၶႃႈၼေႃႈ။ သွင်ၵုၼ်း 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 သွင် သွင်ၵုၼ်းၵၼ်ႁူၵ်းလုၵ်ႈၼႆၶႃႈၼေႃႈ။ သွင်ၵုၼ်းသွင်လႆႈသီႇ၊ သီႇၵုၼ်းသွင်လႆႈပႅတ်ႇ၊ ပႅတ်ႇၵုၼ်းသွင်လႆႈ 16၊ 16 ၵုၼ်းသွင်လႆႈ 32၊ 32 ၵုၼ်းသွင်လႆႈ 64 ၼႆၶႃႈၼေႃႈ။ ပေႃးၼၼ် ၶေႃႈတွပ်ႇမၼ်းလႆႈ 64 ၼႆၶႃႈၼေႃႈ။ ပေႃးဢဝ် ဢေႇ လႄႈ ပီႇ ၼႆႉမႃးၵုၼ်းၵၼ် တင်းသွင်လုၵ်ႈယဝ်ႉ ၶိုၼ်းမႄးတၢင်ႇတၢင်းၼိူဝ်ဝႆႉ ဢႅၼ်ႇ ၶႃႈၼေႃႈ။ တၢင်ႇတၢင်းၼိူဝ် ဢႅၼ်ႇ။ ပေႃးဝႃႈတၢင်ႇတၢင်းၼိူဝ်ဝႆႉ ဢႅၼ်ႇ ၼွၵ်ႈၶွပ်ႇၼႆႉ တၢင်ႇဝႆႉ ဢႅၼ်ႇ ပေႃးၼႆၸိုင် ဢၼ်တူဝ်တၢင်းၼိူဝ် ဢႅၼ်ႇ ၼႆႉ ဢေႇၵေႃႈမၼ်းသႅင်ႇၶႃႈ ပီႇၵေႃႈမၼ်းသႅင်ႇၶႃႈၼေႃႈ။ ယွၼ်ႉပိူဝ်ႈမၼ်းမီးဝႆႉတၢင်းၼိူဝ်သွင်လုၵ်ႈၼႆၶႃႈလႄႈ ပေႃးၶႃႈၶိုၼ်းမႄးၸႅၵ်ႇ တေၸႅၵ်ႇၸိူဝ်းဢၼ်ဝႃႈၼၼ်ႉ ႁဝ်းၶႃႈၶိုၼ်းမႄးသိုပ်ႇၸႅၵ်ႇဝႃႈ ဢေႇၼႆႉတၢင်ႇဝႆႉတၢင်းၼိူဝ် ဢႅၼ်ႇ ၶိုၼ်းမႄးၵုၼ်း ပီႇၼႆႉတၢင်ႇဝႆႉတၢင်းၼိူဝ် ဢႅၼ်ႇ ၼႆၶႃႈၼေႃႈ။ ဢမ်ႇၼၼ် ပေႃးၶႃႈႁၼ် X လႄႈတၢင်ႇဝႆႉတၢင်းၼိူဝ် A ၵုၼ်းၸွမ်း Y ၼႆႉတၢင်ႇဝႆႉတၢင်းၼိူဝ် A ဢၼ်တူဝ်တၢင်ႇမၼ်းတၢင်းၼိူဝ်ၼႆႉ မၼ်းမိူၼ်ၵၼ်ဝႆႉၶႃႈၼေႃႈ။ ပေႃးမိူၼ်ၵၼ်ၼႆ ႁဝ်းၶႃႈမႃးႁုပ်ႈတႅမ်ႈ ၸိူင်ႉၼႆလႆႈၶႃႈၼေႃႈ။ X ၵုၼ်းၸွမ်း Y ႁဝ်းၶႃႈသႂ်ႇၶွပ်ႇသေ ယွၼ်ႉပိူဝ်ႈတၢင်းၼိူဝ်မၼ်း တူဝ်တၢင်ႇမၼ်းမိူၼ်ၵၼ်ၼႆ ႁဝ်းၶႃႈႁုပ်ႈတႅမ်ႈတူဝ်လဵဝ်ၸိူင်ႉၼႆ A ၸိူင်ႉၼႆလႆႈၶႃႈၼေႃႈ။ ပေႃးဝႃႈ သွင်ၵုၼ်းသၢမ်လႄႈ ၶိုၼ်းမႄးသႂ်ႇၶွပ်ႇသႂ်ႇတၢင်းၼိူဝ်တၢင်ႇဝႆႉသွင်ၼႆႉ တူဝ်တၢင်ႇဝႆႉတၢင်းၼိူဝ်သွင်ၼႆႉ သွင်ၵေႃႈမၼ်းသႅင်ႇၸွမ်း သၢမ်ၵေႃႈမၼ်းသႅင်ႇၸွမ်းၼႆၶႃႈၼေႃႈ။ ဢမ်ႇၼၼ် ႁဝ်းၶႃႈၵုၼ်းၵၼ်ၵမ်းလဵဝ်ၵေႃႈလႆႈ ဢမ်ႇၼၼ် ႁဝ်းၶႃႈၶႂ်ႈၸႂ်ႉလွၵ်းလၢႆးတၢင်းၼိူဝ်ၼႆႉၵေႃႈလႆႈၶႃႈၼေႃႈ။ ပေႃးၶႃႈဢဝ်သွင်မႃးၵုၼ်းသၢမ်ၼႆ တေလႆႈႁူၵ်းၵႂႃႇၶႃႈၼႃႇၼေႃႈ။ ႁူၵ်း တၢင်းၼိူဝ်သမ်ႉမီးဝႆႉသွင်ထၢပ်ႈၶႃႈ။ ပေႃးၼၼ် ႁူၵ်းတၢင်ႇဝႆႉသွင်ထၢပ်ႈ ဢၼ်ၼၼ်ႉ တီႈပွင်ႇၶႂ်ႈလၢတ်ႈဝႃႈ ႁူၵ်းတင်းႁူၵ်းၵုၼ်းၵၼ်ၼႆၶႃႈၼေႃႈ။ ႁူၵ်းၵုၼ်းႁူၵ်းလႆႈ 36 ၼႆၶႃႈဢေႃႈၼေႃႈ။ ဢမ်ႇၼၼ် ပေႃးၶႃႈၶႂ်ႈ ဢမ်ႇၶႂ်ႈၸႂ်ႉလွၵ်းလၢႆးၼႆႉၼႆ ႁဝ်းၶႃႈၸႂ်ႉလၢႆးၼႆႉၵေႃႈလႆႈၶႃႈၼေႃႈ။ သွင်တၢင်ႇဝႆႉတၢင်းၼိူဝ်သွင်ထၢပ်ႈ ၵုၼ်းၸွမ်း သၢမ်တၢင်ႇဝႆႉတၢင်းၼိူဝ်သွင်ထၢပ်ႈၼႆၶႃႈၼေႃႈ။ မၼ်းသွင် သွင်ထၢပ်ႈၼႆႉလႆႈသီႇၶႃႈ။ ၵုၼ်းသၢမ် သွင်ထၢပ်ႈၼႆႉလႆႈၵဝ်ႈၶႃႈၼေႃႈ။ ဢမ်ႇၸႂ်ႈဝႃႈ သၢမ်လႄႈသွင်ၵုၼ်းၵၼ်ၶႃႈၼေႃႈ။ သၢမ် သွင်တူဝ်ၵုၼ်းၵၼ်လႆႈၵဝ်ႈ၊ သွင် သွင်တူဝ်ၵုၼ်းၵၼ်လႆႈသီႇၼႆၶႃႈၼေႃႈ။ ပေႃးၼၼ် သီႇလႄႈၵဝ်ႈၵုၼ်းၵၼ်လႆႈ 36 ၼႆၶႃႈၼေႃႈ။ A ၸႅၵ်ႇၸွမ်း B လႄႈ သႂ်ႇၶွပ်ႇသေ တၢင်ႇဝႆႉတၢင်းၼိူဝ် ဢႅၼ်ႇ ၼႆၶႃႈၼေႃႈ။ ၼႆႉၵေႃႈ တွၼ်ႈၼၼ်ႉၶႃႈ ဢႅၼ်ႇ ဢၼ်တၢင်ႇဝႆႉတၢင်းၼိူဝ်ၼႆႉ တူဝ် A ၵေႃႈမၼ်းၵဵဝ်ႇၸွမ်း တူဝ် B ၵေႃႈမၼ်းၵဵဝ်ႇၸွမ်းၼႆၶႃႈၼေႃႈ။ ပေႃးၶႃႈၶိုၼ်းမႄးသိုပ်ႇၸႅၵ်ႇ ႁဝ်းတေလႆႈ A လႄႈတၢင်ႇဝႆႉ ဢႅၼ်ႇ ၸႅၵ်ႇၸွမ်း B ၵေႃႈတၢင်ႇဝႆႉ ဢႅၼ်ႇ ၼႆၶႃႈၼေႃႈ။ သွင်ၸႅၵ်ႇသၢမ်လႄႈ သႂ်ႇၶွပ်ႇသေလႄႈ တၢင်ႇဝႆႉသၢမ်ထၢပ်ႈ ဢၼ်ၼႆႉၼေႃႈ။ ဢၼ်ၼႆႉ သၢမ်ၼႆႉ ၵဵဝ်ႇၸွမ်းသွင်သေဢမ်ႇၵႃး ၵဵဝ်ႇဝႃႈၸွမ်းသၢမ်ၼႆၶႃႈၼေႃႈ။ ပေႃးၶႃႈၸႅၵ်ႇ ၶဝ်ၵေႃႈတေၸႅၵ်ႇတႅမ်ႈဝႃႈ သွင် သၢမ်ထၢပ်ႈ ၸႅၵ်ႇၸွမ်း သၢမ် သၢမ်ထၢပ်ႈ ၼႆၶႃႈၼေႃႈ။ ပေႃးၼၼ် သွင် သၢမ်ထၢပ်ႈ တီႈပွင်ႇၶႂ်ႈဝႃႈ သွင် ၵုၼ်း သွင် ၵုၼ်း သွင် ၸႅၵ်ႇၸွမ်း သၢမ် သၢမ်ထၢပ်ႈ တီႈပွင်ႇၶႂ်ႈပွင်ႇဝႃႈ သၢမ် ၵုၼ်း သၢမ် ၵုၼ်း သၢမ် ၼႆၶႃႈၼေႃႈ။ ပေႃးၼၼ် သွင် ၵုၼ်း သွင် လႆႈသီႇ၊ သီႇ ၵုၼ်း သွင် လႆႈပႅတ်ႇ၊ ၸႅၵ်ႇၸွမ်း သၢမ် ၵုၼ်း သၢမ် လႆႈၵဝ်ႈ၊ ၵဝ်ႈ ၵုၼ်း သၢမ် လႆႈ 27 ၼႆၶႃႈၼေႃႈ။